မႂ်ႇသုင်ထိုင်တီႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈ။ တွၼ်ႈတႃႇၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း လၢႆၸိူဝ်ႉလၢႆလွင်ႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ၶႃႈမႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈ ဢၼ်ပဵၼ်ၽၢႆႇတၢင်းသိုၵ်းၵူဝ်းၵၢင်ႉၶဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ယင်းတိုၵ်ႉၵႂႃႇမႃးတူင်ႉၼိုင်ယူႇမိူၼ်ၵဝ်ႇ တီႈၼႂ်းဝဵင်းသႅၼ်ဝီ ဝႃႈၼင်ႇၼႆၶႃႈ။ တႄႇဢဝ်ႁူဝ်လိူၼ်ၸုၼ်ႇမႃးၼႆႉၼႆၶႃႈဢေႃႈ မီးၶၢဝ်ႇလိုဝ်းၵၼ်ဢွၵ်ႇမႃးဝႃႈ ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၸိူဝ်းတူင်ႉၼိုင်ယူႇတီႈၼႂ်းဝဵင်းသႅၼ်ဝီ တေလႆႈထွႆပၼ်ၶိုၼ်းသိုၵ်းမၢၼ်ႈၶိုၼ်း ႁႂ်ႈယဝ်ႉတူဝ်ႈ တင်းသဵင်ႈၼႂ်းလိူၼ်သႅပ်ႇထႅမ်ႇပႃႇ ဝႃႈၼင်ႇၼႆၼႆၶႃႈ။ ဢၼ်ပဵၼ်ၵူၼ်းဝဵင်းသႅၼ်ဝီၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈလဵဝ်ဢမ်ႇႁၼ်ၶဝ်တူင်ႉတိုၼ်ႇသင်ၼႆၶႃႈဢေႃႈ။ ၶဝ်ပၢႆႈယွၼ်းၵူၼ်းထႅင်ႈၵွၼ်ႇ ၵၢၼ်ဢုပ်ႉပိူင်ႇၶဝ်ၵေႃႈမိူၼ်ၵဝ်ႇၵူၺ်း ႁၢၼ်ႉတၢင်းၵိၼ်လႄႈ ႁၢၼ်ႉလဝ်ႈၼႆၶႃႈဢေႃႈ။ ယဝ်ႉၵေႃႈ ႁူင်းပျေႃႇမူၼ်ႈ KTV ၶဝ် ပၢင်တေႃႇပၢင်လွင်းၶဝ်ၸိူဝ်းၼႆႉ တိုၵ်ႉႁဵတ်းတိုၵ်ႉမီးမိူၼ်ၵဝ်ႇၵူၺ်း ဢမ်ႇပိူင်ႈသင် ဢမ်ႇမီးလွင်ႈလၢၵ်ႇလၢႆးသင်မႃးထႅင်ႈ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်ၶၼ်ၵုၼ်ႇၼႆၶႃႈဢေႃႈ ၶူဝ်းၵႃႉတၢင်းၶၢႆ ၵူႈၸိူဝ်ႉၸိူဝ်ႉ ၼႂ်းၸႄႈဝဵင်းသႅၼ်ဝီၼႆႉ ယင်းတိုၵ်ႉၶိုၼ်ႈသုင်မိူၼ်ၵဝ်ႇယူႇ။ ၶၼ်လႅၵ်ႈငိုၼ်းသမ်ႉ ပေႃးငိုၼ်းၶႄႇ 100 ယွၼ်ႇ လႆႈငိုၼ်းမၢၼ်ႈ 60,000 ပျႃး။ ၼမ်ႉမၼ်းၵိၼ်ၼႆၶႃႈဢေႃႈ ၼိုင်ႈၸွႆႉလႂ် ဢၼ်ၼႆႉၵေႃႈတေပဵၼ် 17,000 ပျႃးၼႆၶႃႈဢေႃႈ။ ၶဝ်ႈသၢၼ်ၼႆႉၵေႃႈတေပဵၼ် 30 ၸွႆႉလႂ် ၼိုင်ႈထူင်တႅမ်ႇသုတ်း ဢၼ်ၼႆႉၵေႃႈတေပဵၼ် 150,000 ပျႃး။ သင်ပဵၼ်ၶဝ်ႈသၢၼ်ဢၼ်ၶႅမ်ႉသုတ်းၸိုင်ၼႆၶႃႈဢေႃႈ ၼိုင်ႈထူင်လႂ်မီးမွၵ်ႈ 200,000 ပျႃး။ ၼမ်ႉမၼ်းၸိူဝ်ႉၾႆးၼႆၶႃႈဢေႃႈ ၼမ်ႉမၼ်းၸၢၵ်ႈ 1 လိတ်ႉလႂ် ဢၼ်ၼႆႉၵေႃႈ 6,000 ပျႃးၼႆၶႃႈဢေႃႈ 6,000 ပျႃးပၢႆ ဝႃႈၼင်ႇၼႆၶႃႈ။ ယဝ်ႉၵေႃႈ ၶၼ်ၵုၼ်ႇၼႆႉၼႆၶႃႈဢေႃႈ ၶိုၼ်ႈမႃးၸဵမ်မိူဝ်ႈ ဝၢႆးလင်ၽႅၼ်ယၼ်သိုၵ်း 1027 သေ ႁၼ်တေႃႇထိုင်ယၢမ်းလဵဝ်ၵေႃႈ ယင်းပႆႇယွမ်းလူင်းၶိုၼ်း ဝႃႈၼင်ႇၼႆၶႃႈ။ ယဝ်ႉၵေႃႈ လႆႈႁူႉဝႃႈ ယၢမ်းလဵဝ်ၼႆၶႃႈဢေႃႈ ၽၢႆႇသိုၵ်းၵူဝ်းၵၢင်ႉၶဝ် ဢၼ်ၼႆႉၵေႃႈ ႁၢင်ႈႁႅၼ်းတေသိုပ်ႇၼႆၶႃႈဢေႃႈ ၶႂၢၵ်ႈထႅင်ႈႁူင်းယႃၼႆသေတႃႉ ၸဵမ်မိူဝ်ႈ ဝၢႆးလင်ပၢင်တိုၵ်းမႃးၼႆၶႃႈဢေႃႈ ၵူၼ်းမိူင်းၸိူဝ်းယူႇၼႂ်းၸႄႈဝဵင်းသႅၼ်ဝီ ဢမ်ႇလႆႈၸႂ်ႉတိုဝ်းၾႆးၾႃႉ လႆႈပိုင်ႈဢိင်ၾႆးသႅင်လႅတ်ႇ သူဝ်ႇလႃႇၸိူဝ်းၼႆႉသေ တႆႈၾႆးၼႆၶႃႈဢေႃႈ သၢင်ႈၾူင်း ယဝ်ႉၵေႃႈ ႁႅင်းပႅတ်ႉတရီႇၼႆၶႃႈဢေႃႈ ႁႅင်းဢုပ်ႉသိတ်ႉ ဢၼ်ၼႆႉၵေႃႈ ဢုပ်ႉသိတ်ႉၼႆၶႃႈ တႃႇၸႂ်ႉတိုဝ်း ၼႂ်းႁႆႈၼႂ်းသူၼ် ၸဵမ်ၸိူဝ်းၼႆႉ ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်းၽၢႆႇတၢင်း သျၢၼ်းၼိဝ်းသ်ၶဝ် လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေဢမ်ႇၵႃး ၵမ်းၼႆႉၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်းထႅင်ႈဢၼ်ၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်းၶွမ်ႇပၼီႇၼႆၶႃႈဢေႃႈ။ ဢၼ်ၶွမ်ႇပၼီႇလႄႈ တပ်ႉသိုၵ်းဝႃႉ ႁၢင်ႈႁႅၼ်းတေၶုတ်းတီႈ ဢဝ် ဢၼ်ၼႆႉၵေႃႈ တေၶုတ်းၼႆၶႃႈဢေႃႈ တီႈဝၢၼ်ႈမၢၼ်ႈၵၢတ်ႇ ၸႄႈဝဵင်းတၢင်ႉယၢၼ်း ဝႃႈၼင်ႇၼႆၶႃႈ။ ယဝ်ႉၵေႃႈ မီးၶွမ်ႇပၼီႇၸုမ်းၼိုင်ႈ တပ်ႉသိုၵ်းၽွမ်ႉႁူမ်ႈၸိုင်ႈတႆး ဝႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ဢၼ်ဢဝ်ႁူမ်ႇလူမ်ႈပၼ်ၼၼ်ႉၼႆၶႃႈ ႁၢင်ႈႁႅၼ်းတႃႇတေၶုတ်းႁႄႈ ၼႂ်းဢိူင်ႇမၢၼ်ႈၵၢတ်ႇ ၸႄႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇ လူၺ်ႈဢမ်ႇလႆႈထၢမ်ၵၢင်ၸႂ်ၵူၼ်းမိူင်းသင် ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဝၢႆးသေ တပ်ႉသိုၵ်းဝႃႉ UWSA ၶဝ် 171 ၶဝ်ၼႆၶႃႈဢေႃႈ ၶဝ်ႈမႃးၼႂ်းဝဵင်းတၢင်ႉယၢၼ်းယဝ်ႉ မိူဝ်ႈဝၼ်းထီႉ 19 လိူၼ်မေႇ 2025 ၼၼ်ႉၼႆၶႃႈ။ ၶဝ်ႁွင်ႉဢဝ်ၶွမ်ႇပၼီႇၶႄႇၼႆၶႃႈဢေႃႈ မႃးၶုတ်းႁႄႈ လူၺ်ႈဢမ်ႇလႆႈထၢမ်သင် ဢမ်ႇလႆႈထၢမ်သဵင်ၶေႃႈၽွမ်ႉၸႂ်ၵူၼ်းမိူင်းသင်သေ ႁၢင်ႈႁႅၼ်းတႃႇတေၶုတ်းႁႄႈ ဢၼ်ၼႆႉၵေႃႈ ဢၼ်ၼႂ်းပိုၼ်ႉတီႈ ဢၼ်မီးၼႂ်းၵႄႈ ဝၢၼ်ႈမၢၼ်ႈၵၢတ်ႇလႄႈ မၢၼ်ႈဝဵင်းသေႃႉ လႄႈတင်း မၢၼ်ႈၵၢႆးၶမ်းၼႆၶႃႈဢေႃႈ ဢၼ်ယၢၼ်ၵႆၵၼ်တင်း ဢၼ်ယၢၼ်ၵႆၵၼ်ဝၢၼ်ႈမွၵ်ႈ 15 လၵ်းၼၼ်ႉသေယဝ်ႉ ပိုၼ်ႉတီႈၶုတ်းႁႄႈၼႆႉၼႆၶႃႈ ယူႇတီႈတပ်ႉသိုၵ်းဝႃႉ UWSA UWSP ၶဝ် ၵေႃႉဢဝ်ႁူမ်ႇလူမ်ႈပၼ်သေ ပၢႆႁႄႉႁၢမ်ႈ ဢမ်ႇပၼ်ၵူၼ်းမိူင်းၵႂႃႇမႃး ၼႂ်းပိုၼ်ႉတီႈၼၼ်ႉထႅင်ႈ ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ပဵၼ်ၵူၼ်းပိုၼ်ႉတီႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄဝႃႈ လိူဝ်ဢၼ်ၼႆႉၵေႃႈ ၸိုဝ်ႈၶွမ်ႇပၼီႇတႄႉ ဢမ်ႇလႆႈႁူႉ တေႃႈလဵဝ် ၶဝ်တႄႇၶုတ်းဝႆႉယဝ်ႉၶႃႈ ဝႃႈၼင်ႇၼႆၶႃႈ။ ယဝ်ႉၵေႃႈ ၵွၼ်ႇပႆႇထိုင်တီႈၶဝ်ၶုတ်းၼၼ်ႉ မီးၵူၼ်းသိုၵ်းတပ်ႉသိုၵ်းဝႃႉ UWSA ၶဝ်မႃးပၵ်းဝႆႉ ၸွမ်းၼိူဝ်သဵၼ်ႈတႃႈသၢႆတၢင်း ပိူဝ်ႈတႃႇဢဝ်ႁူမ်ႇလူမ်ႈ ဢမ်ႇပၼ်ၵူၼ်းၶဝ် ၸုမ်းၶွမ်ႇပၼီႇၼႆႉ လႆႈပိုင်ႈဢိင်ၸုမ်းယိပ်းၵွင်ႈၵၢင်ႇ တပ်ႉသိုၵ်းဝႃႉ UWSA ၶဝ်ဝႆႉလႄႈ ဢမ်ႇတွင်ႈဢမ်ႇထၢမ်ၵၢင်ၸႂ်ၵူၼ်းမိူင်းသင်လႄႈ ၽူႈယႂ်ႇၵူၼ်းလူင်ဝၢၼ်ႈသင်သေ ၵႂႃႇႁဵတ်းၵၢၼ်တႄႇၶုတ်းႁႄႈဢွင်ႈတီႈၼၼ်ႉ ၵူၼ်းမိူင်းၵေႃႈ ဢွၼ်ၵၼ်မႆႈၸႂ်ဝႃႈ သဵၼ်ႈတႃႈသၢႆတၢင်းဢၼ်ၶဝ် ဢၼ်ၼႆႉၵေႃႈ ဢၼ်ၶဝ်ႁဵတ်းယူႇၼႆႉ ယွၼ်ႉပဵၼ်သဵၼ်ႈတၢင်းဢၼ်ၵူၼ်းမိူင်း ၼႂ်းပိုၼ်ႉတီႈၶဝ်ၸႂ်ႉတိုဝ်းလႄႈ သဵၼ်ႈတႃႈသၢႆတၢင်းၵေႃႈ ၸၢင်ႈလူႉၸၢင်ႈၵွႆယွၼ်ႉၶဝ်ၼႆ ၵူၼ်းမိူင်းမၢၼ်ႈၵၢတ်ႇၼႆႉၵေႃႈ ဢေႃႈ ၵေႃႉၼိုင်ႈတႄႉၵေႃႈ လၢတ်ႈၼႄၼင်ႇၼႆၼႆၶႃႈ။ ယဝ်ႉၵေႃႈ ႁဝ်းၶႃႈၼႆႉၶႃႈဢေႃႈ လႆႈၸွပ်ႇ တတ်းႁူႉဝႃႈၼႆၶႃႈ ဢၼ်ၼႆႉၵေႃႈ လႆႈထတ်းႁူႉဝႃႈ ၶူဝ်းႁႄႈတႂ်ႈလိၼ် ဢၼ်ၶဝ်ၶုတ်းယူႇၼႆႉၼႆၶႃႈ ၸၢင်ႈတေပဵၼ်ၶမ်း ပေႃးၶုတ်းႁႄႈႁႃယၢပ်ႇၼႆတႄႉ ပေႃးၼႆၸိုင်ၼႆၶႃႈဢေႃႈ မၼ်းတေႁဵတ်းႁႂ်ႈသဵၼ်ႈတၢင်းသၢႆတၢင်း ဢၼ်ၵူၼ်းမိူင်း ၸႂ်ႉတိုဝ်းၵႂႃႇမႃးၼၼ်ႉၵေႃႈ တေလူႉၵွႆ မႄႈၼမ်ႉပၢင်ၵေႃႈ တေဢမ်ႇမူတ်းသႂ်သေဢမ်ႇၵႃး ၽေးသၽႃႇဝၵေႃႈ တေပဵၼ်မႃးယဝ်ႉၼႆ ဢမ်ႇတွင်ႈဢမ်ႇထၢမ်ၵၢင်ၸႂ်ၵူၼ်းဝၢၼ်ႈသင်ၼႆၶႃႈဢေႃႈ။ ၵူၼ်းဝၢၼ်ႈၵေႃႈ ဢမ်ႇလႆႈၸႂ်သေ ႁဵတ်းၵႂႃႇဢမ်ႇမီးၽွၼ်းလီသင် တႃႇၵူၼ်းမိူင်းပိုၼ်ႉတီႈၶဝ် ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ 2024 ပူၼ်ႉမႃးၼၼ်ႉၼႆၶႃႈဢေႃႈ ၵွပ်ႉလွႆၼႆၶႃႈ ၵွပ်ႉလွႆၼႂ်းမေႃႇၶုတ်းႁႄႈမိၼ်းသၢႆးၼႆၶႃႈဢေႃႈ ဢၼ်တပ်ႉသိုၵ်းဝႃႉ UWSA ၵုမ်းၵမ်ၼၼ်ႉ ၵူၼ်ႇလႄႈ ယွၼ်ႉဢမ်ႇၸၢႆႇပၼ်ငိုၼ်းၼႆၶႃႈဢေႃႈ လိူၼ်ၵူၼ်းႁဵတ်းၵၢၼ်သေ လႆႈထုၵ်ႇပိၵ်ႉဢိုတ်းဝႆႉၼႆၶႃႈ။ ဢၼ်ၼႆႉၵေႃႈ မီးၶၢဝ်ႇဢွၵ်ႇမႃးဝႃႈ တေပိုတ်ႇၶိုၼ်းၼႂ်းလိူၼ်ၾႅပ်ႉဝႃႇရီႇ 2025 ၼႆႉၼႆသေတႃႉ တေႃႇထိုင်ယၢမ်းတေႃႈလဵဝ်ၵေႃႈ တိုၵ်ႉပိၵ်ႉဝႆႉယူႇ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈႁူႉၸွမ်းၼင်ႇဢၼ်ပဵၼ် ငဝ်းလႅင်းႁုင်ႈမႂ်ႇ လႆႈတမ်တၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေဢမ်ႇၵႃး ၵမ်းၼႆႉဢေႃႈၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်းထႅင်ႈဢၼ်ၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်း သိုၵ်း SSPP ၶဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁႅမ်တၢႆၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင် ၼႂ်းၸႄႈဝဵင်းႁူဝ်ပူင်း ဝႃႈၼင်ႇၼႆၶႃႈ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 8 ၼႆၶႃႈဢေႃႈ 6 လိူၼ် 2025 ၼၼ်ႉၼႆၶႃႈ ၵူၼ်းသိုၵ်း SSPP ၶဝ်ၺွပ်းမတ်ႉၸၢႆးဢွင်ႇ ၵူၼ်းဝၢၼ်ႈႁႆၶၢႆး ဢိူင်ႇပႃႇၶီးၼႆၶႃႈဢေႃႈ ၸႄႈဝဵင်းႁူဝ်ပူင်းၵႂႃႇသေ ဢဝ်ၵႂႃႇမတ်ႉၽႅၼ်တူၼ်ႈမႆႉ တီႈပႃႇႁဵဝ်ႈဝၢၼ်ႈမႂ်ႇၼၼ်ႉ ထိုင်မႃးၼႂ်းဝၼ်းထီႉ 10 ၼႆၶႃႈဢေႃႈ 6 လိူၼ် 2025 ၼၼ်ႉ ၶဝ်ယိုဝ်းတၢႆပႅတ်ႈ ၵေႃႉပဵၼ်ၸၢႆးဢွင်ႇၼၼ်ႉ ဝႃႈၼင်ႇၼႆၼႆၶႃႈ။ ဢၼ်ပဵၼ်ၵူၼ်းမိူင်း ဢၼ်ပဵၼ်ၵူၼ်းၼႂ်းဢိူင်ႇပႃႇၶီးၵေႃႉၼိုင်ႈတႄႉၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇ ၼမ်ႉၶူင်းဝႃႈ ၸၢႆးဢွင်ႇၵေႃႉဢၼ်သိုၵ်း SSPP ၶဝ်ယိုဝ်းတၢႆၼၼ်ႉၼႆၶႃႈဢေႃႈ ၸိုဝ်ႈမႄႈမၼ်းႁွင်ႉဝႃႈ ပႃႇလႃႉၶျေႃးၼႆဢေႃႈ။ ၵေႃႉဢၼ်ယိုဝ်းတၢႆၸၢႆးဢွင်ႇၼၼ်ႉ မၼ်းပဵၼ်သိုၵ်းၵူၼ်းမိူင်း ယူႇၼႂ်းၸုမ်းသိုၵ်းၶူဝ်းၶဵဝ် SSPP ၶဝ်ၼႆဢေႃႈ။ လႆႈၶၢဝ်ႇမႃးဝႃႈ ယွၼ်ႉၶဝ်ၽိတ်းၽႅၵ်ႇၵၼ်သေၼႆၶႃႈဢေႃႈ ယၢမ်ႈလၢတ်ႈၵႂၢမ်းတူၵ်းတႂ်ႈတႅမ်ႇၼိူဝ်ၵၼ်ဝႆႉသေ မီးလွင်ႈပႅင်းသၢင်းၵၼ်ၼႆသေ ၶဝ်ၸင်ႇၶိုၼ်းမႃးတီႉၺွပ်းၵႂႃႇသေ ယိုဝ်းတၢႆပႅတ်ႈဝႆႉသေ မၼ်းတၢႆယဝ်ႉၵေႃႈ ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းလႄႈ ၵူၼ်းလူင်ဝၢၼ်ႈ ဢၼ်ၼႆႉၵေႃႈ ဝၢၼ်ႈႁႆၶၢႆးၼႆၶႃႈဢေႃႈ လုင်းႁဵင်ၼႂ်းဢိူင်ႇပႃႇၶီး ၶဝ်ဢွၼ်ၵၼ်ၵႂႃႇလုမ်းလႃးတူဝ်တၢႆမၼ်းသေ ဢၼ်ၼႆႉၵေႃႈ တေႃႇထိုင်ယၢမ်းလဵဝ်ၼႆႉၼႆၶႃႈဢေႃႈ ၵူၼ်းၼႂ်းဝၢၼ်ႈဢွၼ်ၵၼ် ၵူဝ်ၵႂႃႇဝႃႈ SSPP ၶဝ်ၼႆၶႃႈဢေႃႈ ဢဝ်ၵူၼ်းတၢႆ လူၺ်ႈဢမ်ႇႁူႉတၢင်းၽိတ်းသင်ၼႆဢေႃႈ လၢတ်ႈၼႄၼင်ႇၼႆၼႆၶႃႈ။ ယဝ်ႉၵေႃႈ ၼႂ်းၸႄႈဝဵင်းႁူဝ်ပူင်းၼႆႉၼႆၶႃႈဢေႃႈ သိုၵ်း SSPP ၶဝ်ၵႆႉလႄႇတီႉၺွပ်း ၵူၼ်းမိူင်းၸိူဝ်းဢမ်ႇမီးတၢင်းၽိတ်းသင် ဢမ်ႇမီးတၢင်းၽိတ်းသင်သေၼၼ်ႉၵႂႃႇသေၼႆၶႃႈဢေႃႈ ၵဝ်ႇၼႄးတႂ်ႈၼႄးၼိူဝ်သေ ၶႃႈတၢႆပႅတ်ႈၼၼ်ႉ မီးမႃးတင်းၼမ်ယဝ်ႉသေ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈၸၢႆးဢွင်ႇ ၺႃးသိုၵ်းၵူၼ်းမိူင်း SSPP ၶဝ်ၺွပ်းၵႂႃႇၶႃႈႁႅမ်တၢႆၼႆႉ ယူႇတီႈၵူၼ်းမိူင်းတႄႉၵေႃႈ ၶႂ်ႈႁႂ်ႈငဝ်ႈငုၼ်းၶဝ်ႁဵတ်းပၼ် ၶေႃႈလွင်ႈၽဵင်ႇပဵင်း ပဵၼ်ထမ်းၼႆၶႃႈဢေႃႈ ၼႆယူႇတီႈၵူၼ်းမိူင်း ဝၢၼ်ႈဢိူင်ႇပႃႇၶီးၵေႃႉၼိုင်ႈ သိုပ်ႇလၢတ်ႈၼႄၼင်ႇၼႆၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉတႄႉၵေႃႈ လႆႈႁူႉႁၼ်ၸွမ်းၼင်ႇဢၼ်လႆႈပဵၼ် ၼမ်ႉၶူင်း News Agency ၼႆ လႆႈတႅမ်ႈတၢင်ႇၼႄဝႆႉၼင်ႇၼႆၶႃႈဢေႃႈ။ တွၼ်ႈတႃႇၶၢဝ်ႇငၢဝ်းဝၼ်းမိူဝ်ႈၼႆႉတႄႉၵေႃႈ တေမီးၼင်ႇၼႆသေ လိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။